တိုၵ်းတေႃးၵၼ် ထွင်ႈထွင်ႈထႅင်ႈထႅင်ႈတႄႉ မီးၵူႈမိူင်းၶႃႈၼေႃႈ။ မီးမိူင်းလႂ်တီႈမၼ်းမီး တေႃႇၼင်ႇမိူင်းထႆးယင်းမီးၶႃႈၼႃႇၼေႃႈ။ ပေႃးဝႃႈမိူင်းထႆးၼႆႉၵေႃႈ တေမီးယူႇၸုမ်းၼိုင်ႈ BRN ဢၼ်ၼၼ်ႉတေယူႇသၢမ်ၸႄႈတွၼ်ႈ တၢင်းၸၢၼ်းၼၼ်ႉၶႃႈၼႃႇၼေႃႈ၊ သၢမ်ၸင်ႇဝတ်ႇၶၢႆးလႅၼ်းၽၢၵ်ႈတႂ်ႈၼၼ်ႉၶႃႈၼႃႇ။ ဢၼ်ၼၼ်ႉ မိူင်းထႆးၵေႃႈမီးၶႃႈ၊ မိူင်းႁူမ်ႈတုမ်တူဝ်ၶႃႈ ၶႅၼ်းၼမ်။ ၵေႃႈ လၢႆလၢႆမိူင်းၵေႃႈမီးၼႆ မၼ်းၸင်ႇဝႃႈ မိူင်းဢီႇရၢၼ်းၵေႃႈမီးၶႃႈၼေႃႈ၊ ဢိတ်ႇသရေးတႄႉ ဢမ်ႇလႅပ်ႈမီးၵေႃႈ တႄႇဝႃႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉတႄႉ မၼ်းမီးၵူႈမိူင်းယူႇ။ ၵူၺ်းၵႃႈ တႃႇတေၽိုၼ်ႉၼႂ်းလူင်ပွင်ၸိုင်ႈၼၼ်ႉတႄႉၵေႃႈ မၼ်းၵေႃႈဢမ်ႇၸႂ်ႈလွင်ႈငၢႆႈ။ ၵူၺ်းၵႃႈ ပေႃးဝႃႈတၢင်ႇမိူင်းၶဝ်ႈမႃးၸိမ်ၼႆ ၵၢၼ်ဢုပ်ႉပိူင်ႇၽွင်းငမ်းမိူင်းလုၵ်ႈၼၼ်ႉ မၼ်းၵေႃႈၸၢင်ႈလႅၵ်ႈလၢႆႈလႆႈၼၼ်ႉၶႃႈၼေႃႈ။ ပေႃးဝႃႈမီးတၢင်ႇမိူင်းၶဝ်ႈမႃးၸိမ် မီးတၢင်ႇမိူင်းဢဝ်ႁႅင်းသိုၵ်းၶဝ်ႈမႃးၼႆ မၼ်းလႅၵ်ႈလၢႆႈလႆႈၼေႃႈ။ ၵမ်းၼႆႉ ၶႃႈတေယုၵ်ႉတူဝ်ယၢင်ႇထႅင်ႈ မိူၼ်ၸိူင်ႉမိူင်းႁူမ်ႈတုမ်တူဝ်ၼႆႉ တေႃႇႁႂ်ႈႁဝ်းၸဝ်ႈၶိုၼ်းလုၵ်ႉၶိုၼ်ႈတေႃႇသူႈထႅင်ႈတၢၼ်ႇႁိုဝ်ၵေႃႈ မၼ်းပႆႇလႅၵ်ႈလၢႆႈလႆႈ ၵၢၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းႁဝ်းၶႃႈလႆႈ။ ယွၼ်ႉသင်လႃႇၼႆ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၶိူဝ်းၼိုင်ႈလႄႈၶိူဝ်းၼိုင်ႈၵေႃႈ မၼ်းဢမ်ႇမႅၼ်ႈၵၼ်ၼႃႇ။ ပေႃးၵႂႃႇၵႂႃႇမႃး မၼ်းၵႂႃႇၶတ်းၵၼ် မၼ်းၵႂႃႇၶတ်းၵၼ် လွင်ႈၽွၼ်းလီၽွၼ်းလႆႈ ၽွၼ်းလီၽွၼ်းပၢင်ႇ ၽၢႆႇမၼ်းၼႆႉ ၶိုၼ်းမႃးၶိုၼ်းၼႃႇ။ ပေႃးဝႃႈယုၵ်ႉတူဝ်ယၢင်ႇၵေႃႈ မိူၼ်ၸိူင်ႉၼင်ႇမိူင်းတႆး ၵမ်ႈတဢၢင်းတင်း မိူဝ်ႈလဵဝ်ၼႆႉ ၵဝ်ႈဢၢင်း တဢၢင်းတင်းၵဝ်ႈၵၢင်ႉ ၶဵင်ႇၶႅင်ႇၵၼ် မၢင်ပွၵ်ႈတင်းၵဝ်ႈၵၢင်ႉတင်း SSPP ၶဵင်ႇၶႅင်ႇၵၼ်။ ၵေႃႈၼႆ ပေႃးဝႃႈ TNLA တင်း SSPP ၶဵင်ႇၶႅင်ႇၵၼ်ၼႆၵေႃႈ ၵဝ်ႈၵၢင်ႉတင်း TNLA ၶိုၼ်းႁဵတ်းၵေႃႉၵၼ်ၼႆၼႆႉ မၼ်းတေဢဝ်ၶၢဝ်းယၢမ်း မိူၼ်ၸိူင်ႉၼင်ႇ ပေႃးပဵၼ်ၽူႈၶဵၼ်ၽၢႆႇၼိုင်ႈၵေႃႈ ႁႂ်ႈပဵၼ်ဢူၺ်းလီထႅင်ႈၽၢႆႇၼိုင်ႈၼႆ မၼ်းတေပဵၼ်ၸိူင်ႉၼၼ် တီႈမၼ်းယဝ်ႉလႆႈသေပွၵ်ႈၼႆၶႃႈၼေႃႈ။ တႄႇဝႃႈ လွင်ႈမိူင်းႁူမ်ႈတုမ်တူဝ်ၶႃႈတႄႉ တႃႇတေလႅၵ်ႈလၢႆႈၵၢၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၼႆႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈသင်လႄႈ ႁဝ်းၶႃႈဝႃႈၼၼ်ၼႃႇၼႆ မၼ်းမီးမိူင်းၶႄႇၼႆႉ မိူင်းၶႄႇ ရတ်ႉသျႃး ဢိၼ်ႇတိယ ဢီႇရၢၼ်း ဢၼ်ၼႆႉ ပႆႁွင်ႉႁပ်ႉဝႆႉၸဝ်ႈဢႃႇၼႃႇ။ ၼႂ်းၵမ်ႇၽႃႇလုမ်ႈၾႃႉၶႃႈၼႆႉ ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၼႆႉ မၼ်းတေမီးဝႆႉသွင်ၵိုင်ႇတႄႉၼႃႇ။ မိူၼ်ၸိူင်ႉမိူင်းထႆးၵေႃႈ တေမီးၽၢႆႇ သီႇရိၼိယုမ်းၼႃႇ ယဝ်ႉၵေႃႈ ဢၼုရၵ်ႉၼိယုမ်းၼႆၼေႃႈ။ မိူၼ်ၸိူင်ႉဝႃႈ ၽၢႆႇၸဝ်ႈဢႃႇၼႃႇ ယဝ်ႉၵေႃႈ ၽၢႆႇ လွင်ႈၽဵင်ႇပဵင်းၼေႃႈ ၽၢႆႇတီႇမူဝ်ႇၶရေႇသီႇ မၼ်းတေမီးဝႆႉၸိူင်ႉၼႆတိၵ်းတိၵ်းၶႃႈၼႃႇ။ မိူင်းတေႃႇၼင်ႇမိူင်းထႆးၼႆႉ ပဵၼ်ရၢတ်ႉလဵဝ်ဝႆႉၵွၼ်ႇၼေႃႈ ပဵၼ်မိူင်းလဵဝ်ဝႆႉၵွၼ်ႇ မီးလၢႆလၢႆရၢတ်ႉ မိူင်းထႆးၼႆႉ မီးရၢတ်ႉလဵဝ်ၵေႃႈ မီးလၢႆၸႄႈတွၼ်ႈၼႆၼၼ်ႉၵေႃႈ ၶဝ်ၵေႃႈယင်းမီးၶႃႈၼေႃႈ။ ၵူႈမိူင်းမိူင်းမီးၸိူင်ႉၼၼ်တိၵ်းတိၵ်းၼႃႇ။ မိူၼ်ၸိူင်ႉမိူင်းႁူမ်ႈတုမ်တူဝ်ၶႃႈၼၼ်ႉ မၼ်းၶႅၼ်းၼႃႇ မိူင်းႁူမ်ႈတုမ်တူဝ်ၶႃႈၼႆႉ ၽၢႆႇလႂ်ၵေႃႈဢၢင်ႈဝႃႈတီႇမူဝ်ႇၶရေႇသီႇၼႃႇ သိုၵ်းမၢၼ်ႈၵေႃႈလၢတ်ႈဝႃႈမၼ်းယူႇၽၢႆႇတီႇမူဝ်ႇၶရေႇသီႇ ၸၢဝ်းၶိူဝ်းၵေႃႈလၢတ်ႈဝႃႈယူႇၽၢႆႇတီႇမူဝ်ႇၶရေႇသီႇ ၽၢႆႇဢွင်ႇသၢၼ်းသူႉၵျီႇၵေႃႈဝႃႈယူႇၽၢႆႇတီႇမူဝ်ႇၶရေႇသီႇ။ ၵူၺ်းၵႃႈ ဢၼ်ဝႃႈတီႇမူဝ်ႇၶရေႇသီႇ လွင်ႈၽဵင်ႇပဵင်းတႄႉ ႁဝ်းတိုၼ်းဢမ်ႇၸၢမ်ႇလႆႈ ႁဝ်းတိုၼ်းဢမ်ႇၸၢမ်ႇၸႃးလႆႈ ယွၼ်ႉဝႃႈၼႆ မိူၼ်ၸိူင်ႉမၢၼ်ႈၼႆႉ မၼ်းဢဝ်ၶေႃႈဢၢင်ႈဝႃႈတီႇမူဝ်ႇၶရေႇသီႇၶႃႈလႄႈ ဢၼ်မၼ်းၸွႆႈထႅမ် ဢၼ်ၸွႆႈထႅမ်မၼ်းလႄႈ ဢၼ်မၼ်းႁဵတ်းၵေႃႉယူႇၼၼ်ႉ မၼ်းပဵၼ်ၸဝ်ႈဢႃႇၼႃႇၼေႃႈ။ မိူၼ်ၸိူင်ႉၼင်ႇ ဢိၼ်ႇတိယတႄႉ မၼ်းပဵၼ်မိူင်းတီႇမူဝ်ႇၶရေႇသီႇသေတႃႉၵေႃႈ တွၼ်ႈတႃႇၽွၼ်းလီမိူင်းဢိၼ်ႇတိယၼၼ်ႉ မၼ်းၵေႃႈတိုၼ်းႁဵတ်းၵေႃႉသိုၵ်းမၢၼ်ႈ။ မိူင်းၶႄႇၼၼ်ႉ တွၼ်ႈတႃႇတေဢဝ်ႁဵတ်း ဢဝ်မိူင်းႁူမ်ႈတုမ်တူဝ်ႁဝ်းပဵၼ်ႁူဝ်မၼ်း လွင်ႈမၼ်းၵိုမ်းၶွင်ၸိုင်ႈမိူင်းၶႄႇမၼ်းၼႃႇ မၼ်းၵေႃႈတိုၼ်းလူဝ်ႇမီးၵူၼ်းဢၼ်တေယိုတ်းၸုၵ်းယူႇၽၢႆႇမၼ်း ၼၼ်ႉၵေႃႈပဵၼ်သိုၵ်းမၢၼ်ႈၼေႃႈ။ တႄႇဝႃႈ ၵမ်းၼႆႉ ႁႂ်ႈတႃဝၼ်းတူၵ်းၶဝ် တေၶဝ်ႈမႃးဢဝ်ႁႅင်းသိုၵ်းၶဝ်ၼႆၼႆႉ မိူင်းႁူမ်ႈတုမ်တူဝ်ၼႆႉ တေပႆႇမီးၽႂ်ၶဝ်ႈမႃးငၢႆႈငၢႆႈၼႃႇ။ ယွၼ်ႉပိူဝ်ႈဝႃႈ ပေႃးၵႂၢမ်းမၢႆၶွင်ၵူၼ်းလဵၼ်ႈၵၢၼ်မိူင်း ၸၼ်ႉၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ ၸၼ်ႉၸိုင်ႈမိူင်းၼႆႉၼႆႉ မိူၼ်ၸိူင်ႉၼင်ႇ မိူင်းႁူမ်ႈတုမ်တူဝ်ၼႆႉ မၼ်းပဵၼ်ႁူဝ်ၶွင်မိူင်းၶႄႇၼေႃႈ။ မိူၼ်ၸိူင်ႉ တူဝ်ႇၼႄႇထရမ်ႉ ဝႃႈၼၼ်ႉၶႃႈၼႃႇ၊ တူဝ်ႇၼႄႇထရမ်ႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၼႆႉ မၼ်းဝႃႈဝႆႉၸိူင်ႉႁိုဝ်ၼႆ မၼ်းဝႃႈဝႆႉ ဢၼ်ပဵၼ်သူၼ်လင်ႁိူၼ်းႁဝ်းၼႆႉ တေဢမ်ႇလႆႈၵႂႃႇပၼ်ႁႅင်းၶႄႇ တေဢမ်ႇႁႂ်ႈၶႄႇၼႆႉ ၶဝ်ႈမႃးမီးဢႃႇၼႃႇပႃႇဝႃႇၼိူဝ်မၼ်း။ ဢၼ်ပဵၼ်သူၼ်လင်ႁိူၼ်းၼႆႉ မၢႆထိုင်မိူင်းလႂ်လႃႇၼႆ မိူၼ်ၸိူင်ႉၼင်ႇ ဝေႇၼေႇသုၺ်ႇလႃႇၶဝ်ၼႆႉ တႃဝၼ်းဢွၵ်ႇၵၢင်ၶဝ်ၼႆႉ ဢႃႇၾရိၵႃႇတႂ်ႈၶဝ်ၼႆႉ လၢႆလၢႆၽၢႆႇၼၼ်ႉၶႃႈၼေႃႈ။ ဢၼ်တီႈၸမ်မၼ်းၼၼ်ႉၶႃႈၼေႃႈ ယႃႇပေႁႂ်ႈမႃးမီးဢႃႇၼႃႇပႃႇဝႃႇၶႄႇမႃးယူႇၸမ်မၼ်းၼႃႇ။ တူဝ်ႇၼႄႇထရမ်ႉၼႆႉ မၼ်းလၢတ်ႈ မၼ်းၶိုင်လၢႆးၼႆႉၶႃႈလူး။ ၵမ်းၼႆႉ မိူင်းလၢႆလၢႆမိူင်း ဢၼ်ၵိူင်းဢၵျူဝ်းၶႄႇၼေႃႈ မိူၼ်ၸိူင်ႉၼင်ႇ ဢင်းၵိတ်ႉၵေႃႈ ဝၢႆးလင်မႃးၼႆႉ ဝၢႆးသေ တူဝ်ႇၼႄႇထရမ်ႉ ၶဝ်ဢမ်ႇပေႃးၶႂ်ႈလူင်းႁွႆးၵၼ်ၼေႃႈ တွၵ်ႇတႅၵ်ႇၵၼ်။ ဢင်းၵိတ်ႉၵေႃႈ ၶဝ်ႈၵႂႃႇဢုပ်ႇၶႄႇ၊ ၶႅၼ်ႇၼႃႇတႃႇ ၶဝ်ႈၵႂႃႇဢုပ်ႇၶႄႇ၊ တႅၼ်ႇမၢၵ်ႉၵေႃႈ ၶဝ်ႈၵႂႃႇဢုပ်ႇၶႄႇ။ ႁဵတ်းၼႆ ၵမ်းၼႆႉ ဢမေႇရိၵၢၼ်ႇ ႁႂ်ႈဝႃႈႁိုဝ်လႃႇၼႆ ၸိူဝ်းၼႆႉၼႆႉ မၼ်းပဵၼ်ၼႃႈႁိူၼ်းႁဝ်း ပဵၼ်လင်ႁိူၼ်းႁဝ်းၼႆႉ ႁႂ်ႈၶႄႇၶဝ်ႈမႃးမီးဢႃႇၼႃႇပႃႇဝႃႇၼႆ ဢမ်ႇလႆႈၼႃႇ။ တူဝ်ႇၼႄႇထရမ်ႉ လၢတ်ႈၸိူင်ႉၼႆၶႃႈၼႃႇ။ မိူၼ်ၼၼ်ၼႃႇ မိူၼ်ၸိူင်ႉမိူင်းႁူမ်ႈတုမ်တူဝ်ၵေႃႈ ၶႄႇၵေႃႈဝႃႈၼၼ်ၼႃႇ။ ပေႃးဝႃႈ ဢမေႇရိၵၢၼ်ႇၶဝ်တေမိူဝ်းၼႆ သူၼႆႉမႃးသႅၵ်ႇသႅင်ႇ သူၼႆႉမႃးသႅၵ်ႇသႅင်ႇလွင်ႈၵၢၼ်မိူင်း မိူင်းႁိမ်းႁွမ်းႁဝ်းၼႃႇ ၶႄႇၵေႃႈ ဢမ်ႇတေၸႂ်ႈလွၵ်းလၢႆးၼႆၶႃႈလူး။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ မိူင်းလႂ်ၵေႃႈယဝ်ႉဝႃႈ မၼ်းတေဢဝ်ၽွၼ်းလီၶွင်မိူင်းမၼ်းၼၼ်ႉ ပဵၼ်ယႂ်ႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ၼႂ်းဢႃႇသီႇယၢၼ်ႇႁဝ်းၶႃႈၼႆႉၼႆႉ မိူၼ်ၸိူင်ႉၼင်ႇ ၵမ်ႇပေႃးတီးယႃးၼႆႉ ထႆးၼႆႉ တႄႉတႄႉၼႆႉ ထႆးလႄႈ ဢမေႇရိၵၢၼ်ႇၼႆႉ မိူၼ်တင်းၼႆႉ ပဵၼ်ဢူၺ်းလီၵၼ်ၶႃႈ။ ဝၢႆးလင်မႃးၼႆႉ ထႆးၼႆႉ ႁႂ်ႈ ၵျိူၵ်ႈယိုတ်းဢမ်းၼၢတ်ႈၼႆၶႃႈၼႃႇ။ ပေႃးၵျိူၵ်ႈယိုတ်းဢမ်းၼၢတ်ႈပုပ်ႉၼႆ ၵိူင်းႁႃၶႄႇဢႃႉၼႃႇ။ ဝႃႈယွၼ်ႉပိူဝ်ႈ တႃဝၼ်းတူၵ်းၶွင်ဢမေႇရိၵၢၼ်ႇၶဝ်ၼႆႉ ပေႃးဝႃႈမိူင်းလႂ်ယိုတ်းဢမ်းၼၢတ်ႈၼႆ ၶဝ်တေပိၵ်ႉပၢႆးမၢၵ်ႈမီးၶႃႈၼႃႇ။ ၵမ်းၼႆႉ ပေႃးဝႃႈယိုတ်းဢမ်းၼၢတ်ႈပုပ်ႉၼႆ ပေႃးဝႃႈပိၵ်ႉပၢႆးမၢၵ်ႈမီး ၵၢၼ်ၵႃႉၵၢၼ်ၶၢႆ မၼ်းၵေႃႈၵႂႃႇလႆႈလီၼႆ မၼ်းၵေႃႈၵိူင်းႁႃၶႄႇ။ ႁဵတ်းၼၼ်ၼႆ ဝၢႆးလင်မႃးၼႆ ဢမေႇရိၵၢၼ်ႇၼႆႉၵေႃႈ ဢမ်ႇဝႆႉၸႂ်ၼိူဝ်ထႆးဝႃႈ ထႆးၼႆႉ မၼ်းတေပႆတၢင်းလႂ်တႄႉတႄႉ။ ၸင်ႇဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၶဝ်ႈမႃးၼႆႉ ၶဝ်ႈမႃးပၼ်ႁႅင်းၵမ်ႇပူးတီးယႃး ၼမ်လိူဝ်ထႆးဝႆႉယဝ်ႉ။ မိူဝ်ႈလဵဝ် ပေႃးမႃးတူၺ်းၼႂ်းၶၢဝ်းယၢမ်းမိူဝ်ႈလဵဝ် ႁဵတ်းႁိုဝ်လႄႈဝႃႈၼၼ်လႃႇၼႆ ၵမ်းၼႆႉ UN ၶဝ်ၼႆႉ လူင်းလၢႆးမိုဝ်းၵၼ်ၼႃႇ ၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ လူင်းလၢႆးမိုဝ်းဝႃႈ ဢိတ်ႇသရေးၼႆႉ ပဵၼ်ၽူႈၵေႃႇသူင်ၶရၢမ်း ပဵၼ်ၽူႈၶႃႈလၢင်ႉၽဝ်ႇၽၼ်းၵူၼ်းၼႆႉ လူင်းလၢႆးမိုဝ်းဝႃႈ ဢဝ်တၢင်းၽိတ်းပႅတ်ႈဝႃႈ ဢွၵ်ႇမၢႆၺွပ်းဝႃႈ။ ၵူၺ်းၵႃႈ UN ၼၼ်ႉ ဢမ်ႇႁဵတ်းသင်လႆႈ ဢမ်ႇၸၢင်ႈသူင်ႇႁႅင်းသိုၵ်းၶဝ်ႈမႃးမၢင်ႉၶႃႈ။ ယွၼ်ႉဝႃႈ ယွၼ်ႉပိူဝ်ႈမၼ်းမီးဢမေႇရိၵၢၼ်ႇၼႃႇ။ တေႃႇႁႂ်ႈမိူင်းလႂ်မိူင်းၼိုင်ႈ လုၵ်ႉၶိုၼ်ႈသၢၼ်ၶတ်းၼႆ UN ၼၼ်ႉ ဢမ်ႇၸၢင်ႈႁဵတ်းၵၢၼ်ၼေႃႈ။ တႄႇဝႃႈ UN ၼၼ်ႉ ယူႇၽၢႆႇတႂ်ႈႁႃႈမိူင်းၼႃႇ။ ပေႃးၶဝ်ႁႃႈမိူင်းၼႆႉ ႁၼ်ဝႃႈ ဢိူဝ်ႈ မိူင်းၼႆႉ မၼ်းပေႉၵိၼ်ပိူၼ်ႈၼႃႇ ၼႂ်းၶဝ်ႁႃႈမိူင်းၼႆႉ ႁၼ်လီလူလႆႈၵႂႃႇမၢင်ႉဢိူဝ်ႈၼႆ မိူဝ်ႈၼၼ်ႉၼႆႉ ႁႃႈမိူင်းၼႆႉ လႆႈယုၵ်ႉမိုဝ်းပၼ်မူတ်း မၼ်းၸင်ႇတေၸၢင်ႈၸႂ်ႉႁႅင်းသိုၵ်း UN လႆႈ။ မိူၼ်ၸိူင်ႉမိူင်းႁူမ်ႈတုမ်တူႈဝႃႈ မိူဝ်ႈတေၸႃႉလုၵ်ႉၶိုၼ်ႈတိုၵ်းတေႃႇ မိူဝ်ႈတေၸႃႉလုၵ်ႉၼႄၵၢင်ၸႂ်တေႃႇသိုၵ်းမၢၼ်ႈၼႆႉ မိူင်းႁူမ်ႈတုမ်တူႈႁဝ်းၼႆႉၼႃႇ မၼ်းပႆႇမီးသိုၵ်း မိူၼ်ၸိူင်ႉၼင်ႇ သိုၵ်းၵူၼ်းမိူင်း သိုၵ်း PDF ၶဝ်ၼၼ်ႉ ပႆႇမီးၶႃႈၼေႃႈ။ မိူဝ်ႈတၢင်းၼႆႉ ၵူၼ်းမိူင်းၼႆႉ ဢွၵ်ႇမႃးတုၵ်းယွၼ်း R2P ၼေႃႈ ယွၼ်းဢဝ်သိုၵ်းၼွၵ်ႈမိူင်းၶဝ်ႈမႃးၵႄႈၼႆႉ တုၵ်းယွၼ်းၶႃႈ တုၵ်းယွၼ်း UN တုၵ်းယွၼ်းၸၢတ်ႈၸိုင်ႈလုမ်ႈၾႃႉ ႁႂ်ႈမႃးၸွႆႈဢဝ်ႁႅင်းသိုၵ်းၶဝ်ႈမႃးၼႆႉ ဢမ်ႇၸၢင်ႈမႃးလႆႈ ယွၼ်ႉပိူဝ်ႈ ၶႄႇလႄႈရတ်ႉသျႃးၼႆႉ ပေႃးဝႃႈတေၸႂ်ႉႁႅင်းသိုၵ်း UN ၼႆႉ ၶႄႇလႄႈရတ်ႉသျႃးၼႆႉ တိုၼ်းပၢၵ်ႈပႅတ်ႈၵမ်းလဵဝ်ၶႃႈၼႃႇ။ ၶဝ်ဝႃႈ ဝီႇတူဝ်ႇၶႃႈၼေႃႈ၊ ဝီႇတူဝ်ႇၼႆႉ မၼ်းဝႃႈ ပၢၵ်ႈပႅတ်ႈၼၼ်ႉၶႃႈၼေႃႈ၊ ပၢၵ်ႈပႅတ်ႈ တွပ်ႇထဵင်ပႅတ်ႈ ဢမ်ႇပၼ်ႁႂ်ႈၸႂ်ႉ။ ၵေႃႈၼႆ မိူၼ်ၸိူင်ႉၼင်ႇ ၶႄႇၶဝ် ရတ်ႉသျႃးၶဝ် ႁၼ်လီတွၼ်ႈတႃႇတေၸႂ်ႉဢဝ်ႁႅင်းသိုၵ်း UN သေ မႃးမၢင်ႉဢိတ်ႇသရေးၼႆႉ ၵမ်းၼႆႉ ဢမေႇရိၵၢၼ်ႇၼႆႉ